ၸႃႇ ယႃႇၼႅတ်ႈၶီ ပိူၼ်ႈလၢတ်ႈလီ ယႃႇၼႅတ်ႈယုမ်ႇ ပိူၼ်ႈပႂ်ႉမိုဝ်းလပ်းတႃ ၽိူဝ်ႇႁဝ်းငႃး ပိူၼ်ႈပေႃးတၢပ်ႈ ပိူၼ်ႈႁွင်ႉယႃႇၼႅတ်ႈပိုတ်ႇ ပိူၼ်ႈဢိုတ်းယႃႇၼႅတ်ႈလူင် ပိူၼ်ႈၵိၼ်ပေႃးဝၢႆး ၽၢႆႇလူင်ၸင်ႇတေတဝ် ပိူၼ်ႈဝႃႈႁိုဝ် ၼႅတ်ႈယုမ်ႇ ပေႃးၵုမ်ႇမိုင်ႇသုမ်ႇၸွမ် ပိူၼ်ႈပၼ်ႁဝ်းၼေႃႈ လူဝ်ႇႁေႃႇမႅင်ႇပၼ်ပိူၼ်ႈၵိူဝ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပႃႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၶူးၸဝ်ႈၶူးပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်ႇ ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉၶႃႈ ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵတ ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်း တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်းၶႃႈဢေႃႈ။ တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipankaow.com ပႃး ထိုင်ၶိင်ႇၼႃႇလီႇ ၵွင်မွင်းယၢမ်း ႁဝ်းၶႃႈတေလႆႈၸွႆႈၵၼ်မႃး ဢုပ်ႇၵႂၢမ်းတႆးတေႃႇၵၼ် လၢတ်ႈၵႂၢမ်းတႆးတေႃႇၵၼ် ထွမ်ႇၵႂၢမ်းတႆးပၢၼ်ၵဝ်ႇ ၵဵဝ်ႇလူၺ်ႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆးႁဝ်းၶႃႈ ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ်သေလႄႈ ၼင်ႇႁိုဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆးႁဝ်း တေလႆႈပဵၼ်ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ၵူၼ်းသိုပ်ႇၵူၼ်း မႆႉသိုပ်ႇမႆႉ ႁႂ်ႈႁဝ်းၶႃႈၼၼ်ႉ ၶႂ်ႈလႆႈဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၵဝ်ႇၵဝ်ႇၵႂၢမ်းတႆး ပၢၼ်ၵဝ်ႇၸွမ်းၵၼ်။ မိူဝ်ႈၼႆႉ မိူင်းထႆးပဵၼ်ဝၼ်းၽိတ်ႉ မိူဝ်ႈၼႆႉ မိူင်းတႆးပဵၼ်လိူၼ် 7 လွင်ႈ 8 ၶမ်ႈ ပဵၼ်ဝၼ်းသိၼ်ဝၼ်းၽြႃးမိူင်းတႆး။ ပေႃးပဵၼ်ဝၼ်းၽိတ်ႉၸိူင်ႉၼင်ႇၼႆ ၸၢမ်ႇထုင်းတၢင်းႁၢင်ႈလီပီႈၼွင်ႉတႆး ပီႈၼွင်ႉႁဝ်းၶႃႈ တေလႆႈထွမ်ႇယိၼ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး တႄႇငဝ်ႈၶိုၼ်ႈမႃးၵေႃႈ တေလႆႈယိၼ်းသဵင်ၵွင်သဵင်မွင်း ဢမ်ႇဝႃႈၵႃၼူၵ်ႉၵႃတူဝ်ၼႄႇ ၵႃလဵပ်ႈၶူဝ်းလူႇၼႄႇ ၵႃမိတ်ႈၵႃလႅဝ်းၵႃၶွၼ်ႈၼႄႇ ၸႃႉၸိူဝ်းၼႆႉ လႆႈယိၼ်းသဵင်ၵွင်သဵင်မွင်း မွင်းဝၼ်းၵေႃႈ တေလႆႈယိၼ်းသဵင် ၵဵဝ်ႇလူၺ်ႈလွင်ႈၵွင်မွင်းသိူင်ႇ မၼ်းပဵၼ်ၸၢမ်ႇထုင်း ထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ဢေႃႈ။ မီးတၢင်းမဵတ်ႉတႃႇတြႃးသေလႄႈ သျႄးပၼ်ၼမ်ၼမ် ထွမ်ႇတႄႇငဝ်ႈ တေႃႇထိုင်ပၢႆသေၵမ်းၶႃႈ။ ၵမ်းဢွၼ်တၢင်းသုတ်းၼႆႉၵေႃႈ ႁဝ်းၵေႃႈထွမ်ႇယိၼ်းၼမ်ၵႂၢမ်း ၼၢင်းၸၢမ်ႇၶိူဝ်း ႁွင်ႉဝၢၵ်ႈတွၼ်ႈမင်ႇၵလႃႇမဵတ်ႉတႃႇပၼ် ၽူႈထွမ်ႇယိၼ်း ၵူႈဝၢၼ်ႈၵူႈမိူင်း ၵူႈဢိူင်ႇၵူႈတိူင်းၶႃႈ။ ပီႈၼွင်ႉႁဝ်းၶႃႈ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ယူႇၸွမ်းၵၼ်တူၺ်း ၶႅၼ်းၸႂ်ယူႇ။ ပႆႇၵႃႈဝႃႈ ၵူဝ်ၵဵတ်ႇတီႈၼွၼ်းၶႃႈ ၵေႃႉယႂ်ႇၼိုင်ႈဢလႃးၼႃႇ။ ၸိူင်ႉဝႃႈ ၼႆၶႃႈ ပဵၼ်မႄႈ ၶဝ်ၸဝ်ႈၽဝ်ႇ တေလႆႈၵေႃႈၶႅၼ်းၵေႃႈမႃး ၶုမ်မႃးၼႃႇမႃး ၵႄႇမႃး သူၸဝ်ႈမႃး ၸွႆႈမႃး ၶႅၼ်းၶႃႈမႃးၼေႃႈ။ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၶွမ်ႈၼွမ်းဝႆႈ ၽိတ်ႈပၢင်းတေႇၸႃႇ ဢႃႇယု ၵုင်ႇမုၼ် ၵႃႇထႃႇပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ ၽူႈၶႅၼ်ၽူႈလူင်ႉလႅၼ်ႇ ပီႈၼွင်ႉဢမျႃး ၽူႈထွမ်ႇငိၼ်း လႄႈ ၽူႈယႂ်ႇၵူၼ်းလူင် သင်ႇၶႃႇရႁၢၼ်း ၵူႈၸဝ်ႈၵူႈပႃး တီႈၸဝ်ႈႁဝ်းမီးတၢင်းမဵတ်ႉတႃႇတြႃး ၵဵဝ်ႇၸႃး လႆႈထွမ်ႇငိၼ်း လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်သေလႄႈ လႆႈသျႄးပၼ် ၵူႈမိူဝ်ႈၵူႈဝၼ်း ပီႈၼွင်ႉႁဝ်းၶႃႈၼေႃႈ။ ၵႂၢမ်းတီႈလႆႈယိၼ်းၸွမ်းၵၼ်ၵႂႃႇၵေႃႈ ပဵၼ်ၼၢင်းၸၢမ်ႇၶိူဝ်းၶႃႈ။ မေႃၵႂၢမ်းတႆးပၢၼ်ၵဝ်ႇၶႃႈၼေႃႈ။ ပေႃးၶဝ်သလွတ်ႇဢုတ်ႉဢုတ်ႉဝႆႉၼၼ်ႉၼႃႇ ၼၼ်ႉၼႃႇ ၸွင်ႇၸႂ်ႈၼၢင်းၸၢမ်ႇၶိူဝ်း။ ၵူၺ်းၼႃႇ ပေႃးတူင်းတူင်းယွမ်ယွမ် လမ်ၽိတ်းၽိတ်းၼၼ်ႉ မၼ်းၸႂ်ႈၸၢမ်ႇၶိူဝ်း ပီႈၼွင်ႉႁဝ်းၶႃႈၼေႃႈ။ ၼၼ်ႉပိူၼ်ႈၸင်ႇၵွႆႈႁွင်ႉဝႃႈ ၸၢမ်ႇၶိူဝ်း မေႃၵႂၢမ်းတႆးပၢၼ်ၵဝ်ႇ ႁွင်ႉဝၢၵ်ႈၽၢၵ်ႇတွၼ်ႈဝႆႉပၼ် ပီႈၼွင်ႉႁဝ်းၶႃႈၼေႃႈ။ ၵေႃႈႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်းၶဝ် ၸိူဝ်းၸမ်ပႆႇလႆႈသျႄးၵေႃႈ ယွၼ်းတၢင်းမဵတ်ႉတႃႇတြႃး ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၼင်ႇႁိုဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်း တေလႆႈၽႄလိုဝ်းလင်ၵႂႃႇ ၵူႈဝၢၼ်ႈၵူႈမိူင်း လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ်တိုဝ်းၵမ် ၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ႁဝ်းၶႃႈ ၸွမ်းၵၼ်ၶႃႈ ၼမ်ၼမ်ဢေႇဢေႇ ဢဝ်ၵမ်ဝႃႇသၼႃႇ ထိူၵ်ႈၵုသူဝ်ႇၶဝ် တႃႇတီႈတေပဵၼ်လႆႈ လုၵ်ႈလၢၼ်ၸိူဝ်ႉၶိူဝ်းတႆး ပီႈၼွင်ႉႁဝ်းၶႃႈၼေႃႈ။ သျႄးပၼ်ၼမ်ၼမ်သေၵမ်းၶႃႈ။ ဢွၼ်တၢင်းသုတ်း ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းပီႈၼွင်ႉတၢင်းမိူင်းတႆး လႆႈဝႄႈတၢင်းမိူၵ်ႈတၢင်းလိူင်သေလႄႈ လႆႈပွင်ၵၢၼ်လီၵွင်မူႇသု ၵုသူဝ်ႇ ၵႂႃႇၵၢၼ်ၵႂႃႇၵျွင်း လႆႈသၢင်ႈပႃႇရမီႇဝႆႉၼႂ်းပၢၼ်ၵူၼ်း တႃႇၼပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇ တီႈၽဵဝ်ႈသဵၼ်ႈတၢင်း တႃႇတေယူႇၵႂႃႇၵိၼ်ၵႂႃႇ ဝၼ်းမိူဝ်းၼႃႈႁဵတ်းဝႆႉထႃႈ ဝၼ်းမိူဝ်းၼႃႈႁႂ်ႈလႆႈၸၢမ်းၽွၼ်းလီ ၵုသူဝ်ႇပႃႇရမီႇ တီႈလႆႈသၢင်ႈဝႆႉၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ မိူင်းတႆး ပဵၼ်လိူၼ် 7 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃးၼေႃႈ၊ ဝၼ်းသိၼ်ဝၼ်းၽြႃး လွင်ႈ 8 ၶမ်ႈၶႃႈ။ မိူင်းတႆး ပဵၼ်ဝၼ်းသိၼ်ဝၼ်းၽြႃး၊ မိူင်းထႆး ပဵၼ်ဝၼ်းၽိတ်ႉ။ ယဝ်ႉၵေႃႈ မိူင်းထႆး တေလႆႈထွမ်ႇလိၵ်ႈထွမ်ႇတြႃး ၶေႃႈဢေႃးဝႃႇတ ၵႂၢမ်းလီၵႂၢမ်းၵျႃႉၸွမ်းၵၼ်ၵေႃႈ ပဵၼ်ဝၼ်းမိူဝ်ႈၽုၵ်ႈၼေႃႈ၊ တၼင်းၼူၺ်ႇ ဝၼ်းတိတ်ႉတီႈ 11 ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ လိူၼ် 7 တေၵႂႃႇလပ်းၽဵင်ႇပဵင်းၵၼ်ၶႃႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 17 ဝူင်ႈတၢင်းၼႃႈ ဝူင်ႈတေမႃး ၵွပ်ႈပိူဝ်ႈဝႃႈ လိူၼ်လၢဝ်မၼ်းႁိုင်မၼ်းၵိုင်ႇ မၼ်းပိူင်ႈမႃးယဝ်ႉ 2 ပီပၢႆ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တၢင်းမိူင်းထႆး လိူၼ် 7 လိူၼ်ၵိၵ်ႈ တေလႆႈလပ်းၵူပ်ႉ တေလႆႈလပ်း 14 ၶမ်ႈ တေၵႂႃႇလပ်းဝၼ်းၸၼေႇ ပဵၼ်လိူၼ် 7 လွင်ႈ 14 ၶမ်ႈ ဝၼ်းၸၼေႇ ဝၼ်းသဝ် တီႈ 17 ၶႃႈ။ ယဝ်ႉၵေႃႈ မိူင်းတႆး တေပဵၼ်လပ်းပိၼ်ႈၽူၼ် တၢၼ်ႇလီလပ်းဝၼ်း သွၵ်ႉၵျႃႇ တီႈ 16 ဢမ်ႇလပ်းၶႃႈ မိူင်းတႆး ၵႂႃႇလပ်းပိၼ်ႈၽူၼ် ပဵၼ်လပ်း 15 ၶမ်ႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 15 ဝူင်ႈတၢင်းၼႃႈ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီ တႃႇႁဝ်းၶႃႈ ပဵၼ်ၵူၼ်းမူၼ်းပဵၼ်ႁၢင်ႈ ယူႇၼႂ်းၶူင်းၵၢင်ၵမ်ႇၽႃႇလေႃးၵ ဢမ်ႇဝႃႈတိုၵ်ႉယူႇၼႂ်းလူၵ်ႈၶွင်လေႃးၵီႇယႃႉ ႁဝ်းပဵၼ်ၵူၼ်းလမ်ၼႆၶႃႈ လေႃးၵီႇယႃႉ ဢမ်ႇဝႃႈၸိူဝ်းၸႃႉယူႇၼိူဝ်ၵၢၼ်ႇၼိူဝ်ၵျွင်း ယူႇၼႂ်းလူၵ်ႈၶွင်လေႃးၵုတ်ႉတရႃႉ ပဵၼ်ၽွၼ်းလီၽွၼ်းၵျႃႉ တႃႇတီႈတေသုၵ်ႉထူၺ်ႈထုတ်ႇထွၼ်ပႅတ်ႈ တၢင်းတီႈဢမ်ႇလီသေလႄႈ တႃႇတေသိုပ်ႇယူႇၵႂႃႇ ႁဵတ်းၵႂႃႇသၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်း။ မိူဝ်ႈၼႆႉႁဵတ်းဝႆႉထႃႈ မိူဝ်းၼႃႈတေလႆႈၸၢမ်းၽွၼ်းလီ၊ ပီၼႆႉႁဵတ်းဝႆႉထႃႈ ပီတၢင်းၼႃႈတေလႆႈၸၢမ်းၽွၼ်းလီ၊ ၸၢတ်ႈၼႆႉႁဵတ်းဝႆႉထႃႈ ၸၢတ်ႈတၢင်းၼႃႈႁဝ်းတေလႆႈလီသေဢွၼ်တၢင်းသေၵဝ်ႇ။ ပဵၼ်ပုၼ်ႈၽွၼ်းလီၶႃႈၼေႃႈ။ ထိုင်ၽွင်းယၢမ်း လိူၼ်လၢဝ်တေမႃးၶွႆႈၵၼ်ၶိုၼ်းၶႃႈ။ ပၢႆပေႃးၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ၼႂ်းတဵၼ်းသထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင်ၶႃႈ။ ဢလူဝ်းလူဝ်းလူဝ်း လႆႈတႆႈပႅတ်ႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 17 ယဝ်ႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇၼႄႇ တုၵ်ႉၶတူဝ် တုၵ်ႉၶၸႂ် တုၵ်ႉၶၼ်လႂ် တီႈႁဝ်းဢမ်ႇလူဝ်ႇၼႄႇ ၵဵဝ်ႇဢၼ်ၵဵဝ်ႇပိူဝ်ႈ ၶေႃႈဢၼ်ၶေႃႈပိူဝ်ႈႁဝ်းၼႄႇ ၼၢမ်ႇၵၢမ်ႇၵဵဝ်ႇ ၸတႃႇဝႃႇသၼႃႇႁဝ်း မၼ်းလပ်းသိင်ႇၽိတ်း မၼ်းဢမ်ႇႁိုင်ပိူင်သႂ်ၼႄႇ တႆႈလွႆးပႅတ်ႈၵၼ်ၼၼ်ႉၶႃႈ။ ႁႂ်ႈလႆၵႂႃႇၸွမ်းသၢႆၼမ်ႉ လပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ ၼႂ်းဝၼ်းၸၼေႇ ဝၼ်းသဝ် တီႈ 17 ၼေႃႈ။ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပၢႆပေႃးၸိူဝ်းၸႃႉ ၵိူတ်ႇပီမႃႉၶၢမ်ႇၵေႃႈ ၼွင်ႇတႃႇမႆႈၸႂ်ၸွမ်းၼႃႈၶႃႈ။ ၼႂ်းပီသႃႇသၼႃႇ 2566 ဝႃႇ ၼႂ်းပီၵေႃးၸႃႇ 1385 ၶု ပီပၢင်တၢႆး ၵေႃႈၵိူတ်ႇပီမႃႉၶၢမ်ႇ တေပဵၼ်ပီၵႆႇ ပီပၢင်တၢႆး ပီၼူ ပီမႃႉ လုၵ်ႈဝၼ်းဢၢင်ႇၵႃႇ ၼုမ်ႇႁၢႆႉၸၢႆးယိင်းၼၢင်းပၢတ်ႈ ဢႃႇယုဢသၢၵ်ႈလႆႈ 24 25 ၸႃႉၸိူဝ်းၼႆႉၶႃႈ။ ဢမ်ႇၼၼ် ႁဝ်းပွင်ႇၸႂ်ႁဝ်းၵေႃႈလဵဝ်ဝႃႈ ဢလူဝ်း ၵဝ်ၼႆႉ ႁဵတ်းမႃးငိုၼ်းၶမ်းတမ်ႉ ပႆႇလႆႈၼွၼ်းၼႂ်းထူင်ၼႂ်းထွင်းႁေဢိတ်းဢႃႈ၊ ၵမ်းၵေႃႈလႆႈၸၢႆႇၼၼ်ႉ ၵမ်းၵေႃႈလႆႈၶႄႇၼႆႉ။ ဢူဝ်း ပေႃးဢမ်ႇမီးႁွမ်သိမ်းမိူၼ်ၼင်ႇပိူၼ်ႈ ႁဵတ်းဢမ်ႇတေႃႇၵေႃႇမၢၼ်ႇ သၢင်ႈဢမ်ႇတၼ်းယၢၼ်ဢမ်ႇၶိုၼ်ႈ ၵႂႃႇၵူႈၵႂႃႇႁိမ် ပီႈပႃႈၼႃႉဢႃ မႃးလူင်းဢလၢင်းႁႅင်းၵေႃႈ ပဵၼ်ဢၼ်လူႉဢၼ်သုမ်းယူႇတႃႇသေႇ။ တီႈတၢင်းလွင်ႈလႂ်ၵေႃႈ ပေႃးဢမ်ႇလႆႈၶိုၼ်ႈမၢၵ်ႈမီးမိူၼ်ၼင်ႇပိူၼ်ႈ ၵွပ်ႈသင်လႃႇ ၵွပ်ႈပိူဝ်ႈၵဵဝ်ႇၸတႃႇဝႃႇသၼႃႇပႃႇရမီႇၶွင်ၵူၼ်း ဢမ်ႇထုၵ်ႇတႃႇတီႈတေလႆႈၸၢမ်း ပိတ်ႉၸေးငိုၼ်းၶမ်းၼမ်လိူင်ႇ ဢမ်ႇလႆႈၵျၢင်ႉ ဢမ်ႇလႆႈၵမ် တၢင်းသတ်ႉထႃႇဢမ်ႇမီးၼႂ်းၸႂ် ႁဝ်းပုၵ်ႈၸေႃႇၵူဝ်းၵႃႇယဝ်ႉ ၼင်ႇႁိုဝ်ႁဝ်းၶႃႈတေၸဵဝ်းဢွင်ႇ ၼင်ႇပၢတ်ႈၼိုင်ႈ တေလႆႈမီးတၢင်းသတ်ႉထႃႇ ယုမ်ႇယမ်တႄႉ ၼပ်ႉယမ်တႄႉ လႄႉလႄႈပၢတ်ႈလႄႈ ၽိတ်ႈပၢင်းပုၵ်ႈၸေႃႇ ၶွင်တႄႉတႄႉမႃးၵူဝ်းၵႂၢႆႇတႆႈ ႁဝ်းမီးတၢင်းသတ်ႉထႃႇယဝ်ႉ ၸေႇတၼႃႇၶွင်ႁဝ်းၶႃႈ ႁဝ်းလႆႈပုၵ်ႈၸေႃႇၵူဝ်းၵႂၢႆႇမႃး ထိုင်ဝၼ်းသိၼ်ဝၼ်းၽြႃးမႃး ၵၢၼ်ပုၵ်ႈၸေႃႇ ႁႂ်ႈႁဝ်းလႆႈမီးၵေႃႈ ဢမိသပုၵ်ႈၸေႃႇ တၢင်ႇသွမ်းတေႃႇ တၢင်ႇၶဝ်ႈမုၼ်းၼမ်ႉၼူမ်းမၢၵ်ႇမႆႉ ၼႆႉပိူၼ်ႈႁွင်ႉဝႃႈ ဢမိသပုၵ်ႈၸေႃႇ တီႈႁဝ်းတၢင်ႇတီႈၶဵင်ႇၽြႃးၸၢၼ်းႁိူၼ်း လူတ်ႉလႃးၵႃးၶီႇ တၢင်ႇၸွမ်းၵႃးၸွမ်းလေႃႉၶွင်ႁဝ်း ၼႆႉပိူၼ်ႈႁွင်ႉဝႃႈ ဢမိသပုၵ်ႈၸေႃႇ ၼၼ်ႉၼေႃႈ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈၵေႃႈ ပတိပတ်ႉတိပုၵ်ႈၸေႃႇ ႁဝ်းတေလႆႈမီးၽွင်းယၢမ်း တႃႇတီႈတေၵျၢင်ႉ တႃႇတီႈတေၵမ် တႃႇတီႈတေၼပ်ႉယမ် ဝႆႈၽြႃး ၼင်ႈၵမ်ႇမထၢၼ်း ဝူၺ်ႇမဵတ်ႉတႃႇ ထိုင်ၽွင်းယၢမ်း ၵၢင်ၼႂ်ၸဝ်ႉမႃး ၵႂႃႇလွင်းသွမ်းၼႄႇ ဢမ်ႇၼၼ် လႄႇပၢတ်ႈသွမ်းႁဝ်းၼႄႇ ႁဝ်းလႆႈၵႂႃႇၵၢၼ်ၵႂႃႇၵျွင်း ၵမ်ႉထွၵ်ႇပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ဢၼ်ၼႆႉပိူၼ်ႈႁွင်ႉဝႃႈ ပတိပတ်ႉတိပုၵ်ႈၸေႃႇ။ ႁဝ်းပုၵ်ႈၸေႃႇၵူဝ်းၵႂၢႆႇ ၵျၢင်ႉၵမ်ၼပ်ႉယမ်ၵႂႃႇ တေပဵၼ်တႃႇဝုၼ်ႇပုၼ်ႈၽွၼ်းတူဝ်ႁဝ်းသေလႄႈ တၢင်းၼႃႈႁိုၼ်တႃယေးၼႃႈၵၢၼ်ႁဝ်း ၶိုၼ်းယႂ်ႇ မၼ်းတေထိူင်းဢိတ်းၼိုင်ႈ မွင်ၵေႃႉ ၵူၺ်းၼႃႇဝႃႈ မၼ်းမီးတၢင်းမၼ်ႈၵိုမ်း ၼႆႉပိူၼ်ႈႁွင်ႉထိုင်ႁွင်ႉဝႃႈ သၢႆမႁႃႇမဵတ်ႉတႃႇယႂ်ႇလူင် တီႈလူလွမ်လုမ်းလႃး ၵမ်ႈထွၵ်ႈပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၵူၺ်းၼႃႇမွင်ၵေႃႈ လူလူ ၸႂ်ႁၢဝ်ၸႂ်ၵျၢမ်း ႁဵတ်းႁႅင်းတေႁႂ်ႈလႆႈၵမ်းလဵဝ် ၸႃႉၸိူဝ်းၼႆႉ ၵိုင်ႉၵၢင်ႉလႅၼ်ႈၵႂႃႇပိူၼ်ႈ ၵႂႃႇၸၢင်ႈပိူၼ်ႈ တႆႈပၼ်လႄႈ ႁဵတ်းပၼ်လႄႈ တေဢဝ်ၽူဝ်ၵေႃႉၼၼ်ႉ တေဢဝ်မေးၵေႃႉၼႆႉ တေမၢပ်ႇၵေႃႉၼႆႉ တေမႂ်ၵေႃႉၼၼ်ႉ ႁဵတ်းၵႂႃႇႁဵတ်းမႃး လႆႈငိုၼ်းပဵၼ်လၢႆလၢၼ်ႉၵေႃႈမီးၶႃႈ၊ လၢႆႁူဝ်သႅၼ် ဢၢၼ်ႇႁူဝ်သႅၼ်ႁူဝ်လၢၼ်ႉၵေႃႈမီးၶႃႈ။ ၵူၺ်းၼႃႇ ၵမ်းလိုၼ်းသုတ်း ၸႃႉၸိူဝ်းၼၼ်ႉၵေႃႈ ပဵၼ်ပိတ်ႉၸေး ၸူဝ်ႈၵႅပ်ႉၸူဝ်ႈၵမ်ႉၶႃႈ။ ပိူၼ်ႈမႃးႁုပ်ႈသိမ်းၵႂႃႇပႅတ်ႈတင်းမူတ်းသေလႄႈ ၵမ်းလိုၼ်းသုတ်း ၵေႃႉတီႈပဵၼ်ၵူၼ်းၵေႃႉၼၼ်ႉၵေႃႈ ပဵၼ်ဢၼ်လႆႈၵႂႃႇၵိၼ်ၶဝ်ႈလႅင် ယူႇၼႂ်းထွင်ႇၼႂ်းၶွၵ်ႈထႅင်ႈ။ ဢၼ်ၼၼ်ႉ ဢမ်ႇၶႂ်ႈမၼ်းပဵၼ်ၶႃႈ။ ဢၼ်ၼၼ်ႉ ဢမ်ႇလႆႈသဵပ်ႇ ဢမ်ႇလႆႈၼႄး၊ ၽႂ်လႂ်တေပႆၸွမ်းသဵၼ်ႈတၢင်းပိူၼ်ႈၵေႃႈ ဢမ်ႇလႆႈႁၢမ်ႈသီႈ။ ၵူၺ်းၼႃႇဝႃႈ သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇ တႃႇႁဝ်းၼပ်ႉယမ်ၵူဝ်းၵွႆႇ ယူႇလီမၢၵ်ႈမီး ပႅၵ်ႉသမ်ႉမႃးမွင်မဵဝ်း တီႈထိုင်ဢိတ်းၼိုင်ႈၵေႃႈ ၵူၺ်းၼႃႇဝႃႈ ပၼ်တၢင်းသႃႇယႃႇသိူဝ်းၸႂ် ၶမ်ႈၼႂ် ႁဝ်းဢမ်ႇမီးတၢင်းတုၵ်ႉၶယၢပ်ႇၵိၼ်း ၵႃႇယတူဝ်ၶိင်း ႁဝ်းၶႂ်ႈၵိၼ်လႆႈၵိၼ် ႁဝ်းၶႂ်ႈၼုင်ႈလႆႈၼုင်ႈ ႁဝ်းၶႂ်ႈလႆႈပွင်ၵၢၼ်လီ ၵွင်းမူးၵုသူဝ်ႇ လႆႈသၢင်ႈပႃႇရမီႇၼႂ်းပၢၼ်ၵူၼ်း ႁဝ်းၵေႃႈပဵၼ်ဢၼ်ၵဵတ်ႇၼပ်ႉႁၢၼ်ႉၸႂ်။ ၵူၺ်းၼႃႇဝႃႈ ၸိူဝ်းၸႃႉပိူၼ်ႈမီးဢလၢင်းၵုသူဝ်ႇၵဝ်ႇၼမ် ပိူၼ်ႈပုၵ်ႈၸွၵ်ႇၵူဝ်းၵွႆႇတႆႈ 3 လိူၼ် 6 လိူၼ် 1 ပီ ၽၢၵ်ႇပီ ၽွၼ်းလီမျႃႉထွၵ်ႈပၼ်ပိူၼ်ႈ ႁဵတ်းႁႂ်ႈၼႃႈၵၢၼ်ပိူၼ်ႈ ၼႃႈႁိူၼ်းပိူၼ်ႈ ၸီးပွႆးယေးပိူၼ်ႈ ပိတ်ႉၸေးပိူၼ်ႈ ပဵၼ်ဢၼ်ၵီႈဢၼ်တူဝ်ဢၼ်တွၼ်း လီသေဢွၼ်တွၼ်းသေၵဝ်ႇ။ ၼၼ်ႉၵွပ်ႈပိူဝ်ႈပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇ လႆႈမႃးယဝ်ႉ လႆႈႁဵတ်းၵၢၼ်လီ ၵွင်းမူးၵုသူဝ်ႇ ၵွင်းမူးၵုသူဝ်ႇ တီႈလႆႈႁဵတ်းဢၢင်ႈသၢင်ႈပွင် ၵမ်ႉထွၵ်ႈပၼ်ထႅင်ႈ ႁဵတ်းႁႂ်ႈသိုပ်ႇတိုဝ်းၵမ်ၵႂႃႇထႅင်ႈ။ လုၵ်ႈလၢင်းၵေႃႈ ဢမ်ႇတိုဝ်ႉတၼ်းဝႃႈယၢၵ်ႈဝႃႈယၢၵ်ႈ၊ လုၵ်ႈလၢင်းၵေႃႈ ဢမ်ႇလႆႈပၢႆႈၶဝ်ႈပၢင်တေႃႇပၢင်လွင်ႈ၊ ဢမ်ႇၵႂႃႇမိူၵ်ႈၵႂႃႇလိူင်ႈ၊ ဢမ်ႇၵႂႃႇလႄႇမိူၵ်ႈလိူင်ႈ ၵၢင်ၶမ်ႈၵၢင်ၶိုၼ်း ၸွမ်းသူရႃႇ ၸွမ်းသႅင်သူရႃႇ ပီႇယႃႇ ၼမ်ႉမဝ်း သလိၵ်ႈမေႃႈယႃ။ ၸွင်ႇမၼ်းလီၼေႃႈ ပီႈၼွင်ႉႁဝ်းၶႃႈ ဝူၼ်ႉတူၺ်း ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ဢမ်ႇလႆႈသဵပ်ႇ ဢမ်ႇလႆႈၼႄး ပီႈၼွင်ႉႁဝ်းၶႃႈ။ ပႆႇပေႃးယွၼ်းၽိတ်ႈမွၵ်ႇလၢတ်ႈပၼ် ၼုမ်ႇႁၢႆၸၢႆးယိင်းႁဝ်းၶႃႈ ၸိူဝ်းၸႃႉႁဝ်းၶႃႈ ၶူမ်ၵွမ်ႈၼွမ်းဝႆႈ မီးတၢင်းသတ်ႉထႃႇ ၸေႇတၼႃႇၸိူမ်း တေႃႇၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး။ ၼႂ်းဝၼ်းမိူဝ်ႈၽုၵ်ႈ တေပဵၼ်ဝၼ်းတၼင်းၼူၺ်ႇ၊ ဝၼ်းတိတ်ႉတီႈ 11 တေပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ၶုၵ်းၶူၼ်ႉဝူၼ်ႉထိုင် ၵုင်ႇၵူၼ်းမုၼ်ငဝ်း ၶူးဝႃးၸဝ်ႈႁဝ်းၶႃႈ 145 ပီ ၽွၼ်းလီဝၼ်းၶွပ်ႈၶူပ်ႇဝၼ်းၵိူတ်ႇၸဝ်ႈႁဝ်းၶႃႈ။ ပေႃးၸွမ်းပီသႃႇသၼႃႇ 2421 ၼေႃႈ၊ ပေႃး 2420 ၵေႃႈတေပဵၼ် 146 ပီဢႃႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၽုၵ်ႈၼႆႉ ပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇ တေသၼ်ထေႇဢွၵ်ႇတွင်ႉမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇၼႄႇ လႆႈလုၵ်ႉၶိုၼ်ႈမႃး လွင်းသွမ်းသင်ႇၶႃႇရႁၢၼ်းၼႄႇ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ ပုၼ်ႈၼိုင်ႈၵေႃႈ ဝူၺ်ႇမဵတ်ႉတႃႇမင်ႇၵလႃႇ ဢဝ်ၵုသူဝ်ႇၽွၼ်းလီ သိုပ်ႇသူင်ႇပၼ် ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ႁႂ်ႈၸဝ်ႈႁဝ်းၶႃႈ လႆႈယူႇၼႂ်းမိူင်းၶမ်းမႁႃႇၼိပ်ႉပၢၼ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၵႂႃႇၼႃႈသေလႄႈ ပုၼ်ႈၽွၼ်းလီ တီႈၸဝ်ႈႁဝ်းၶႃႈ လႆႈၶုၵ်းၶူၼ်ႉဝူၼ်ႉဝႆႉ ႁဵတ်းဝႆႉ သၢင်ႈဝႆႉ ပွင်ဝႆႉပၼ်ႁဝ်း ၼႂ်းမိူင်းၵူၼ်းၵမ်ႇၽႃႇလေႃးၵႃႉ ႁႂ်ႈပဵၼ်တီႈလီတီႈၵျႃႉ ပဵၼ်တီႈၵူမ်ႈၵွမ်ႈၼွမ်းဝႆႈ ၶွင်ၵူၼ်းၼႂ်းၵမ်ႇၽႃႇလေႃးၵႃႉ ၵူႈၸိူဝ်ႉၶိူဝ်း ၵူႈၸိူဝ်ႉၸၢတ်ႈ ၵူႈၽႃႇသႃႇ ၵူႈသႃႇသၼႃႇ တီႈလႆႈယဵပ်ႇယၢင်ႈၶဝ်ႈမႃးႁွတ်ႈၽႅဝ် ဝဵင်းၵဵင်းမႆႇၼႄႇ လမ်းပုၼ်းၼႄႇ ၸႃႉၸိူဝ်းၼႆႉ ႁႂ်ႈပိူၼ်ႈလႆႈမႃးၵူမ်ႈၵွမ်ႈၼွမ်းဝႆႈ ပႃႇရမီႇၶူးဝႃးၸဝ်ႈႁဝ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တီႈလႆႈတွင်ႈထၢမ် မိူဝ်ႈၼႆႉ တေဢဝ်ၾႆးၸပ်းတဵၼ်းတႆႈ ၸွင်ႇလႆႈ။ မိူဝ်ႈၼႆႉ ဢမ်ႇၸႂ်ႈဝၼ်းပႅတ်ႈ ၵူၺ်းၼႃႇၵေႃႈ ဢမ်ႇၸႂ်ႈထုၼ်းတဵမ်ထူၼ်ႈ ပီႈၼွင်ႉႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼေႃႈ။ မိူဝ်ႈၼႆႉပဵၼ်ဝၼ်းၸၼီႇ ဝၼ်းသဝ်တီႈ 10 ၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ မိူင်းထႆး တေပဵၼ်လိူၼ် 7 လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႈမိူင်းထႆး၊ မိူင်းတႆး လိူၼ် 7 လွင်ႈ 8 ၶမ်ႈ ပဵၼ်ဝၼ်းသိၼ်ဝၼ်းၽြႃးမိူင်းတႆး။ ယဝ်ႉၵေႃႈ ၸိူဝ်းၸႃႉတီႈတၢင်းလီ မၼ်းတူၵ်းယူႇၸွမ်းၼႃးၶႃႈ။ ဢမ်ႇလီတေၸႃႉႁႅၵ်ႈထႆၼႃး သွမ်ႈၼႃး သွင်ႇၼမ်ႉၼႃး မိူဝ်ႈၼႆႉငိူင်ႉဝႄႈၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉတၢင်းတီႈဢမ်ႇလီ ယူႇၽၢႆႇၼႃႈၽၢႆႇတၢင်းဢွၵ်ႇ ဢမ်ႇလီတေၸႃႉဢွၵ်ႇတႃႈပႆတၢင်းၵႆ ၵႂႃႇတၢင်းၼႃႈၽၢႆႇတၢင်းဢွၵ်ႇ ၸွမ်းဢဝ်ငိုၼ်းဢဝ်ၶမ်း ပိတ်ႉၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၾႆး ဢမ်ႇလီတေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဢမ်ႇပႆႇၶိုၵ်ႉၶႅမ်ႉၶႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႆႇဢေႃႈ ဢမ်ႇလီတေၸႃႉသိုဝ်ႉၵႆႇမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ၵေႃႈဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ ငိူင်ႉဝႄႈ ပၢႆပေႃးတီႈဢမ်ႇလီတေၸႃႉႁဵတ်းလႃးလႃးၵေႃႈ ၵဵဝ်ႇလူၺ်ႈလွင်ႈ မႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈ။ မိူဝ်ႈၼႆႉပဵၼ်ဝၼ်းၵဝ်ႈၵွင် ဢမင်ႇၵလႃႇ ဢမ်ႇလီႁဵတ်းလႃးလႃး ပီႈၼွင်ႉႁဝ်းၶႃႈၼေႃႈ။ တၢၼ်ႇတၢၼ်ႇယႃႇယႃႇ တႃႇတီႈတေႁဵတ်းလႆႈမိူဝ်ႈၼႆႉ ပဵၼ်ဝၼ်းလွတ်ႈလႅဝ်းၶႃႈ ဢမ်ႇမီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႇ။ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶီႇတူၵ်းသႂ်ႇၼင်ႇပႃး 26 ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းတီႈပဵၼ်မင်ႇၵလႃႇ တႃႇႁွင်ႉၶႂၼ် ၶႂၼ်မႃးယူႇၶႃႈ။ ပေႃးလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် လႆႈဢေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ၵွပ်ႈပိူဝ်ႈပဵၼ်ဝၼ်းၵဝ်ႈၵွင် မိူဝ်ႈၼႆႉ ၽွၼ်းလီတေထပ်းထႅင်ႈ ၵွင်သႂ်ႇပၼ်ၼေႃႈ။ ပဵၼ်ဝၼ်း ဢႃႇၼႃႇယႂ်ႇၶႃႈ ပဵၼ်ဝၼ်းၵုင်ႇယႂ်ႇၶႃႈ ၵၼ်တေႃႇတေႃႇၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငွၵ်းၶူၼ်ႁူဝ် လႆႈလီ မိူဝ်ႈၼႆႉ ဢမျၢတ်ႈၼမ်ႉတွၼ်း မီးမွၵ်ႈ 70-80 ဢမ်ႇပူၼ်ႉပၢၵ်ႇ ၸိူဝ်းၸႃႉလႆႈၵႂႃႇပုၵ်ႈၸေႃႇမႃးဝႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ တႃႇဝုၼ်ႇပုၼ်ႈၽွၼ်း တဵၼ်းၼၢင်းၽိူၵ်ႇဢၢင်ႇၶၢဝ် တေဢဝ်ၽႆးၸပ်းတဵၼ်းတႆႈလႆႈ ၼႂ်းၽွင်းယၢမ်းလိူၼ်ၸဵတ်းလွင်ႈ မီးဝၼ်းဢၢင်ႇၵႃႇၼေႃႈ ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 13 ဝၼ်းပုတ်ႉတႁူး ဝၼ်းပုတ်ႉတီႈ 14 ပဵၼ်ဝၼ်းႁူဝ်ၶဝ်ႈ ဝၼ်းဝၢႆႇၶဝ်ႈ ဝၼ်းၵျႃႇသပတေး ဝၼ်းၽတ်းတီႈ 15 ပဵၼ်ဝၼ်းႁူဝ်ဢွၵ်ႇ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 16 ဢူဝ်ႈ ၸႃႉၸိူဝ်းၼႆႉ ဢဝ်ၽႆးၸပ်းတဵၼ်းတႆႈ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ တင်းမိူင်းတႆးလႄႈမိူင်းထႆး ၸိူင်ႉၼင်ႇႁိုဝ်ၵေႃႈယဝ်ႉဢေႃႈ ဢမ်ႇလီၵၢတ်ႇလီၵျႃႇလႃးလႃးၼၼ်ႉၵေႃႈ ၼႂ်းဝၼ်းလိူၼ်ၸဵတ်းလပ်း ပီႈၼွင်ႉႁဝ်းၶႃႈ ဝၼ်းၸၼေႇ ဝၼ်းသဝ်တီႈ 17 ၼၼ်ႉ ႁႂ်ႈလႆႈပုၵ်ႈၸေႃႇၵူဝ်းၵႆႇတႆႈပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပေႃႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်မႄႈ တင်းပေႃႈတင်းမႄႈ တင်းလုၵ်ႈတင်းလၢင်း တင်းလုၵ်ႈတင်းလၢၼ် မႄႈမၢၼ်းၵေႃႈဢၢပ်ႇလႆႈ ပီႈၼွင်ႉႁဝ်းၶႃႈ မၢၵ်ႇၶွၼ်မၢၵ်ႇႁၢၼ်ၼၼ်ႉ မၼ်းတေႁဵတ်းႁႂ်ႈႁဝ်း သႃႇယႃႇ တူဝ်ၸႂ်ပၢႆးဝူၼ်ႉ တၢင်းယူႇၵိၼ်ႁဝ်းၶႃႈ မၼ်းတေဢမ်ႇၸႂ်ပိတ်းၸႂ်ပွတ်းတေႃႇၵၼ်ၶႃႈ။ တီႈႁဝ်းၸႂ်ပိတ်းၸႂ်ပွတ်းၸႂ်မႆႈၼႆႉ မိူဝ်ႈလႂ်ၵေႃႈ လေႃးၽ တေႃးသ မေႃးႁ လေႃးၽ ထူဝ်းတၢင်းယူႇတႃႇသေႇ။ ယႃႇပေလိုမ်းၶႃႈ ဝၼ်းၸၼေႇ ဝၼ်းသဝ်တီႈ 17 ၼၼ်ႉ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်ပႅတ်ႈသေလႄႈ ၵေႃႈၸုမ်ႇၸုမ်ႇ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပေႃႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်မႄႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ယၵ်ႉတူၺ်းငဝ်း ပွင်လေႃးယူႇၼႂ်းထူင်ထွင်းလဵဝ်ၵၼ် ၽဝ်ၽႆးၸေႈၼမ်ႉယဝ်ႉ ဢဝ်ၸေႈၼမ်ႉၼမ်ၼမ်ၶႃႈ။ ၵူၼ်းၼႂ်းႁိူၼ်းၵူႈၵေႃႉၵေႃႈ ပေႃးလႆႈဢၢပ်ႇၵူႈၵေႃႉၵေႃႈ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ ဝၼ်းလိူၼ်လပ်းၼၼ်ႉ တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်း ၵၢင်ၼႂ်လႆႈၵၢင်ၶမ်ႈလီ ယဝ်ႉၵေႃႈ တေတႆႈဢဝ်ၶိုၼ်းလႆႈၵေႃႈ တေပဵၼ်ဝၼ်းတၼင်းလႃး ဝၼ်းၸၼ်တီႈ 19 ၵမ်းၼၼ်ႉၵေႃႈ လိူၼ်လၢဝ်တေမႃးၽဵင်ႇပဵင်းၵၼ်ယဝ်ႉၶႃႈ။ တေဢဝ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 18 ၵႂႃႇ လိူၼ် 8 မႂ်ႇ 1 ၶမ်ႈ ပထမ လိူၼ် 8 ပီၼႆႉ မီးသွင်ႁူၺ်ႇၼေႃႈ ပဵၼ်ပီဝႃႇထပ်ႈ ၶဝ်ႈဝႃႇ တုတိယဝႃႇ ပီႈၼွင်ႉႁဝ်းၶႃႈၼေႃႈ။ တေၵႂႃႇၶဝ်ႈဝႃႇ ၼႂ်းလိူၼ် 8 ႁူၺ်ႇတီႈ 2 ၶႃႈ။ လိူၼ် 8 ႁူၺ်ႇတီႈ 1 တေၶိုၼ်ႈမႂ်ႇ 1 ၶမ်ႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 18 ဝၼ်းၼၼ်ႉ ႁဝ်းဢမ်ႇပႆႇလီတႆႈဢဝ်ၶိုၼ်းၶႃႈ။ ပေႃးပဵၼ်လႆႈ ၵႂႃႇတႆႈဢဝ်ၶိုၼ်း ၼႂ်းဝၼ်းတၼင်းလႃး ဝၼ်းၸၼ်တီႈ 19 ၼၼ်ႉ ၶႅမ်ႉလီၼႃႇၶႃႈ။ မိူင်းတႆးလႄႈမိူင်းထႆး ပေႃးဝၼ်းတႆႈဢဝ်ၶိုၼ်းၵေႃႈ တႅမ်ႈၼႃႇမႃးၸိုဝ်ႈသဵင် တင်းပေႃႈတင်းမႄႈ တင်းၽူဝ်တင်းမေး တင်းလုၵ်ႈတင်းလၢင်း ၼႃႈႁိူၼ်းလဵဝ်ၵၼ် တႅမ်ႈတႄႇဢဝ်ပၢႆတဵၼ်းၵႂႃႇ တၢင်းငဝ်ႈတဵၼ်းတင်းသွင်လႅမ်ႈ တဵၼ်းၼိုင်ႈ ၸုမ်ႇပွင်လေႃးၵၼ် ၼင်ႇႁိုဝ် ၼႃႈႁိူၼ်းတေမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ႁၵ်ႉမဵတ်ႉတႃႇဢီးလူတေႃႇၵၼ် ဢမ်ႇသိူင်ႇသိမ်းၵိၼ်တေႃႇၵၼ် ဢမ်ႇပႃးၵူၼ်းၼႂ်းၼႃႈႁိူၼ်းတႃယေး လႆႈယၢပ်ႇၵိၼ်း တူၵ်းၽၢၼ် ၵွပ်ႈပိူဝ်ႈ ၵူၼ်းၵေႃႉလႂ်ၵေႃႉၼိုင်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈ။ သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇၼေႃႈ ဝၼ်းတႆႈဢဝ်ၼၼ်ႉ ႁႂ်ႈပွင်လေႃးၵၼ် တႅမ်ႈၼႃႇမႃးၸိုဝ်ႈသဵင်ၵူႈၵေႃႉၵေႃႉ ၽႂ်လႂ်ဢမ်ႇပႆႇမီးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ယူႇယၢၼ်ၵႆၵေႃႈ ၼႅတ်ႈၵႂႃႇပုၵ်ႈၸေႃႇမႃးဝႆႉ။ မိူၼ်ၼင်ႇပီႈၼွင်ႉတၢင်းဝဵင်းၵဵင်းမႆႇ ပုၵ်ႈၸေႃႇလႆႈတီႈၵႄႈၵၢင်ၶူးမိူင်းဝဵင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႄႈ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ တၢင်းလမ်းပုၼ်း ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်ႇ ၸႄႈတွၼ်ႈလမ်းပုၼ်း တင်းၸႄႈတွၼ်ႈ မီးႁႂ်ႈပုၵ်ႈၸေႃႇၵူဝ်းၵႂႆႇတီႈလဵဝ်ၶႃႈ။ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်ႇ သၼ်ပႃႇတွင်ႇ ယူႇတီႈၵျွင်းဝတ်ႉၽြႃးသီၸွမ်တွင်ႇ ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆတဝ်ႈတၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းတႂ်ႈ ႁူင်းယႃသႄႉယုင်ႇ ႁွတ်ႈႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ မႄႈလိမ်း မႄႈတႅင် မႄႈတမၢၼ်းဢေႃႈ ၼႄၸပ်းလႅၼ်လိၼ် ၵဵင်းလၢဝ် မႄႈတႅင်ၶႃႈ ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၼၼ်ႉၶႃႈ။ ငွၵ်းၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ ပေႃးႁဝ်းၺႃးၾႆးၶဵဝ်ၾႆးလႅင်ၼေႃႈ ငွၵ်းၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉယဝ်ႉ ပူၼ်ႉႁူင်းယႃၵႂႃႇ တေၺႃးၾႆးလႅင်ၽႅပ်ႉမႅပ်ႉ ပူၼ်ႉၾႆးလႅင်ၽႅပ်ႉမႅပ်ႉၵႂႃႇ တေယူႇၽၢႆႇၶႂႃမိုဝ်း။ တီႈမီးသဝ်လဵၵ်းႁူင်း ပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ ၶွင်တႄႉတႄႉ တႄႉၼိုင်ႈၸုမ်ႈၵေႃႈ တေလႆႈမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉ တူၺ်းငဝ်း ယူႇၼႂ်းထူင်ထွင်းဢွၼ်ႇ ထူင်ထွင်းဢွၼ်ႇၼၼ်ႉပႃး ပီႈၼွင်ႉႁဝ်းၶႃႈ။ ၸႂ်ပႃႇၵၢၼ်မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂႆႇတီႈလဵဝ်ၶႃႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉ ပဵၼ်ဝၼ်းၸၼေႇဝၼ်းသဝ်ၼႆလႄႈ ႁဝ်းၶႃႈၵေႃႈ ထွမ်ႇယိၼ်း ၼမ်ႉၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈၼေႃႈ။ ႁဝ်းၵေႃႈထွမ်ႇၼမ်ႉၵႂၢမ်း ၵေႃႈတေပဵၼ်ၵူၼ်းၸၢႆးဢိတ်းၼိုင်ႈၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၵႆႈၵေႃႈ ၼၢင်းၸၢမ်ၶိူဝ်း လွမ်မုၼ်တူၼ်ၸႂ်ပၼ်ယဝ်ႉၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၽွင်းဝႃႈထွမ်ႇၵေႃႈထွမ်ႇမႃးတႃႉ ပိူၼ်ႈဝႃႈၶၢမ်ႈလဝ်ႈပိၼ်ႈပဝ်ႇႁၢင်ႈဢွၼ်ႇ လူတ်ႉလွႆ 3 ပီ ၶိုၼ်းလီမီးမၼ်းၽၼ်း သိူဝ်ၶိူဝ်းတႆး ဝၢႆးမႃးလွႆးလွႆး ၽႆးငွႆးဢွၼ်ႇၶိုၼ်ႈ လုၵ်ႉၼႂ်းတိူၼ်းသူ။ ပီႈသမ်ႉဝႃႈ ၵူၼ်းမိုၼ်ႇၵူၼ်းပႃႇ ပိူၼ်ႈၶႂ်ႈပဵင်းႁၢၵ်ႈၶမ်း ႁၢင်ႈတိူင်း ႁၢင်ႈလိူင်ႇ ပၢႆႈဢွၵ်ႇၶႂႃသေတႃႉၼႆၵေႃႈ ၶၢမ်ႇပဵၼ်ၸဝ်ႈၶမ်းၽူၼ်။ ပေႃးပဵၼ်ႁၢင်ႈလၢၼ်ႇၼႃႇ လူတ်ႉၼႃႇၸၢႆးၵေႃႈ ၵဵပ်းမႃးပုတ်ႈၼႃႇသေႇသေႇၶမ်း ၼွင်ႉဢိူၺ်း ပီႈဢွၼ်ႇႁိူဝ်ႈ ၵျွၵ်ႉလွၼ်ႉၼႃႇၵေႃႈ။ ဢၼ်ၼႆႉ ႁဝ်းႁၵ်ႉသူၼွင်ႉ ယၢင်ႇႁူႉၵၼ်ၼႃႈႁိူၼ်းၼႃႈယေး ႁူႉၸႄႈႁၢင်ႈပွမ်ႇ မီးတီႈတီႈၼႆႉ။ ပိူၼ်ႈဝႃႈ မႄႈႁၢင်ႈၼုမ်ႇ 3 ပီ လဝ်ႈလီၼႅၼ်ႈၼႃႇ ၵႂႃႇၵၢတ်ႇၵေႃႈၸွႆး ၵႂႃႇပွႆႇၼိုင်ႈၶႅၼ်းၶိုၵ်ႉ ၵႂႃႇယူႇတီႈၼမ်ႉလိုၵ်ႉ ၶႅၼ်းႁၢင်ႈထုၵ်ႇၶၢတ်ႇ ၸၢႆးၶႂ်ႈယွၼ်းလၢတ်ႈဢုပ်ႇ တေႃႇၶၢၼ်တၢၼ်ႈလွင်ႈတူၺ်း။ ၼႄႈၼႄႈ ပွၼ်ႉဝႆႉဝႃႈ သတၢင်ႇၸွတ်ႇပီႈၼႆႉ ယႃႇသမ်ႉ မီးလွင်ႈတၢင်းတုၵ်ႉ တၢင်းသုၵ်ႉ ၶၢမ်ႇယၢၵ်ႈၼၢင်း ပႂ်ႉတၢင်းပျေႃႇ ၵႂႃႇလွမ်ပႂ်ႉမိူဝ်းတူၺ်း။ ဢူၺ်း ႁၢင်ႈၶမ်ယုမ်ႇယမ် ဢွၼ်သၢင်ႈတေႃႇ ၼေႃႈ ဝၢႆးဝႃႈ ႁူင်းၶဝ်ပီႈၼႆႉ ယူႇလႆႈပဵၼ်ၼႃႈႁိူၼ်း ဢွၼ်ၸွမ်ၵွမ်ႈ ၼွၼ်းထွမ်ႇသဵင် ၶိူဝ်းၸႂ်တႂ်ႈၵၢင် ဝႃႈႁဝ်းသူ ဢေႃႈ ပိူၼ်ႈႁၵ်ႉၼႆၵေႃႈ ပီႈတီႈၵေႃႈ ဢဵတ်းလူၼႃႇၼွင်ႉၼႃႇ။ ဢမဵဝ်းမႄႈႁၢင်ႈၼႆႉ ၵွပ်ႈပိူဝ်ႈၶမ်းၵဝ်ဢဝ်ၵႂႃႇ ၺႃးသေၽူႈၸၢႆးဢမ်ႇၶႃႈလႃႇ မေႃၵႆႉတေႃႇၽၢႆႇၸူး ႁွတ်ႈႁူမၢၵ်ႇတႅဝ်ႇ လဵင်ႉၵိၼ်ၵူၼ်းပႃးႁေႃ ၼႆလႄႈ ၼင်ႇဢဝ်ၶဝ်ႈႁဵတ်းၽူႈႁိူၼ်း။ ဢၼ်ၼႃႈၵေႃႈသွင်ၵမ်း ဢၼ်ၼႃႈၵေႃႈသွင်သမ်ႉ ၶႄႇၵႆႉၵိၼ်လဝ်ႈမဝ်း ၵႆႉၵဝ်းၽူႈယိင်းလိင်းလၢႆ ၶၢႆႉၵႂၢမ်း လႄႇလၢႆႁိူၼ်း လၢႆႁိူၼ်း။ ၶမ်းၵေႃႈသၢမ်ၼႆၼေႃႈ ပီႈတေလၢတ်ႈၵႂႃႇ ဢမ်ႇၼၼ်ၵေႃႈၼေႃႈ ႁဵတ်းၵိၼ်ၶူဝ်လီ သေပိၼ်ႇႁၢင်ႈ သဵၼ်ႈတၢင်းပိူင်ပႆၸႂ်ႉၼႆလႄႈ ၸၢႆးၶႂ်ႈထၢမ်တွင်းတူၺ်း ဢၵျၢင်ႉဢၵျေႃႇ ဢၼ်ၶမ်းလဵၵ်းသႅင်ၼႃႇ။ ဢေႃႈ ႁၢင်ႈၶမ်းၼွင်ႉဢိူၺ်း ပီႈမႆႈဢုၵ်ႉဢဝ် ၶူဝ်းၼွင်ႉၵဝ်ႇၵဝ်ႇၼႆၵေႃႈ ၸၢႆးပီႈတေသမ်ႉႁႃၸိုင်ႈငိုၼ်းဢွၼ်ႇ သေသိုဝ်ႉသုပ်းပၼ် ၼေႃႈ ႁၢင်ႈၶမ်း ယႃႇပေၸိၵူဝ်တၼ်ၼႃႇပီႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၵၼ်ႇတေႃး တေႃႇရတၼၵႅဝ်ႈၸဝ်ႈတင်းသၢမ်ပႃး သြႃႇသမႃး ၵုင်ႇၵုၼ်းမုၼ်ငဝ်း ပေႃႈမႄႈၸဝ်ႈၵေးၸူး ပီႈၼွင်ႉဢမျႃး ၽူႈထွမ်ႇငိၼ်း ၽူႈယႂ်ႇၵူၼ်းလူင်ၶႃႈ။ ယဝ်ႉၵေႃႈ ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းပႃးၵၼ် တေႃႇတေႃႇယႂ်ႇယႂ်ႇၼမ်ၼမ်ၶႃႈ။ ဢုပ်ႇၵၼ်တၼ်းသုတ်းတင်းသဵင်ႈမဝ်ႇၵႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ မွင်ၵေႃႉၵေႃႈ ၸႂ်လဵၵ်ႉၶေႃးၶူမ်ဝႃႈ ဢူဝ်း ပေႃႈၸေးလေး မိူဝ်ႈလႂ်ၵေႃႈ တွင်ႈထၢမ်ပေႃႈၸေးလေးယူႇတႃႇသေႇ ၼပ်ႉယမ်ၵူဝ်းၵႂၢႆး ဝၢႆႇၼႃႈၵုမ်ႈၵွမ်ႈ ၼွမ်းဝႆႈယဝ်ႉ ႁဝ်းၶႃႈလႆႈယူႇလီမၢၵ်ႈမီးတူဝ်ႈတွၼ်း။ ဢဝ်ငိုၼ်းသူင်ႇပၼ်ပေႃႈၸေးလေးၵေႃႈ ႁႂ်ႈၸၼ်ဢဝ်ၶိုၼ်း၊ ဢဝ်သူင်ႇပၼ်တၢင်းၽူင်းၵေႃႈ ႁႂ်ႈၸၼ်ဢဝ်ၶိုၼ်း။ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဝၼ်းမိူဝ်ႈၼႆႉ ၵၼ်ႇတေႃးတေႃး ဢမ်ႇၸႂ်ႈလႆႈသမ်ႉ ဢမ်ႇၸႂ်ႈလႆႈၵျူဝ်း ပီႈၼွင်ႉႁဝ်းၶႃႈ။ ၸေႇတၼႃႇႁႂ်ႈပဵၼ်ၸေႇတၼႃႇ သတ်ႉထႃႇႁႂ်ႈပဵၼ်သတ်ႉထႃႇၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ လႆႈဢဝ်ငိုၼ်း သႂ်ႇၶဝ်ႈမႃးၼႂ်းၽူင်းၶႃႈႁဝ်းၼႄႇ သႂ်ႇၶဝ်ႈမႃးၼႂ်းပၢၼ်ငိုၼ်းၶႃႈႁဝ်းၼႄႇ ၸႃႉၸိူဝ်းၼႆႉ ဢၵူဝ်းယႂ်ႇယႂ်ႇၼမ်ၼမ် ႁႂ်ႈပီႈၼွင်ႉႁဝ်းၶႃႈ ၸၼ်ဢဝ်ၶိုၼ်းသေလႄႈ ႁဝ်းဝႆႉႁူမ်ႇႁွမ်းပွင်ၵၼ် ဝၼ်းတီႈႁဝ်းမီးပွင်ၵၢၼ်လီ ၵွင်းမူးၵုသူဝ်ႇၵၼ်ဢဝ်ၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ၼင်ႇႁိုဝ်သတ်ႉထႃႇႁႂ်ႈပဵၼ်သတ်ႉထႃႇ ၸေႇတၼႃႇႁႂ်ႈပဵၼ်ၸေႇတၼႃႇ ၼႂ်းၵၢပ်ႈပၢၼ်ၵမ်ႇၽႃႇလေႃးၵ ပႅၵ်ႉသမ်ႉဝႃႈ ငိုၼ်းၶမ်းပီႈၸေး ပီႈၼွင်ႉႁဝ်းၶႃႈၼၼ်ႉ ႁဵတ်းမႃးႁႃလႆႈ ၸႂ်ႉပိင်ႇၺႃႇၺၢၼ်ႇ ၸႂ်ႉဢဵၼ်ႁႅင်း ႁိုဝ်လႆႈၶႆႈယွႆႉလႅၵ်ႈမႃးၵေႃႈယဝ်ႉ။ ပေႃးၸိူင်ႉၼင်ႇၼၼ် သြႃႇသမႃး ၸဝ်ႈႁဝ်းၶႃႈ ဢမိင်ႉၶျႃႉ မဵတ်ႉတႃႇမင်ႇၵလႃႇ ႁႂ်ႈႁဝ်းၶႃႈ ႁႅၼ်းဢဝ်ပၢၼ်ႇၽိူၼ်ႁပ်ႉၶၢမ်ႇ တုင်းသုင်းသွင်ႇဢဝ်မႃး ႁႂ်ႈၸွႆႈထႅမ်ပၼ် ၵူၼ်းဢမျႃးတင်းၼမ်ၼႆလႄႈ ဢမ်ႇလႆႈတႃႇတီႈတေမႃး ႁွင်ႉဢဝ်ဝႃႈ တေလႆႈတၢင်ႇၽိူၼ်ၵႃႈၼၼ်ႉၵႃႈၼႆႉ တေလႆႈတွပ်ႇတႅၼ်းၵႃႈၼၼ်ႉၵႃႈၼႆႉ ပီႈၼွင်ႉႁဝ်းၶႃႈ ၼမ်ၼမ်ဢေႇဢေႇၵေႃႈယဝ်ႉၼေႃႈ။ တေဝႃႈတႃႇသြႃႇသမႃး ၽီၼိူဝ်ႁူဝ်မၼ်းလီၵူဝ်ၼႃႇ ပိူၼ်ႈတူၺ်းႁဝ်းၵူႈမိူဝ်ႈၵူႈဝၼ်းၼႃႇ ဝႃႈႁဝ်းလီၼႄႇ ဝႃႈႁဝ်းမိူၵ်ႈၼႄႇ ပိူၼ်ႈတူၺ်းႁဝ်းယူႇၵူႈမိူဝ်ႈၵူႈဝၼ်း။ ပေႃးၸိူင်ႉၼင်ႇၼၼ် ဢမ်ႇလႆႈသမ်ႉ ဢမ်ႇလႆႈၵျႂႃးၼေႃႈ။ ပေႃးၸိူင်ႉၼင်ႇၼၼ် ၽူႈလႂ်ၸဝ်ႈလႂ် လႆႈသူင်ႇငိုၼ်းမႃးပၼ်ၼႄႇ လႆႈသူင်ႇမႃးၼႂ်းမၢႆၽူင်းၵေႃႈယဝ်ႉ ၼႂ်းပၢၼ်ႇငိုၼ်းၵေႃႈယဝ်ႉ ၸၼ်ဢဝ်ဝႆႉသေလႄႈ တႅမ်ႈၼႃႇမၸိုဝ်ႈသဵင် ပေႃးႁဝ်းၶႃႈမီးပွႆးပွင်ၵၢၼ်လီ ၵွင်းမူးၵုသူဝ်ႇ ၸွင်ႇၵွႆႈဢဝ်ၵႂႃႇႁူမ်ႈႁွမ်းပွင်ၵၼ်ၶႃႈၼေႃႈ။ ယႃႇၸႂ်လဵၵ်ႉၶေႃးၶူမ်ၶႃႈ ဢမ်ႇၸႂ်ႈဝႃႈလီဝူၺ်ႇလီၸင်းလီၸၢၼ်ႈ သမ်ႉၵျႂႃးတေႃႇၵၼ် ဢမ်ႇၸႂ်ႈၼေႃႈ။ ပွင်ႇၸႂ်ၼႂ်းၸေႇတၼႃႇသေၵမ်းၶႃႈ ၵူႈပဵၼ်ဝူတ်ႈပဵၼ်ၵၢမ်ႇ ၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းၵဵင်းလၢဝ်မိူင်းငၢႆး ပီႈၼွင်ႉႁဝ်းၶႃႈ ပုၵ်ႈၸေႃႇၵူဝ်းၵႆႇ တီႈၼင်ႇၽိူၵ်ႇဢၢင်ႇၶၢဝ်ၶႃႈ မႃးၼႂ်းသဵၼ်ႈတၢင်းလူင်ဝဵင်းမိူင်းငၢႆးဢေႃႈ ပီႈၼွင်ႉမိူင်းၼႃႉၼေႃႈ။ မႃးၼႂ်းသဵၼ်ႈတၢင်းလူင်ဝဵင်းမိူင်းငၢႆး ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး ယူႇတီႈဢၼ်ၼႆႉၶႃႈ ၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်း တီႈၼၼ်ႈၼႃႇၶႃႈ သႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ၵဵင်းလၢဝ် ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ်ၶႃႈ။ တီႈမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပေႇၵႃႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႆႇ တီႈလဵဝ်ၵူၺ်းၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈမီးၼေႃႈ။ တၢင်းဝဵင်းႁႅင်ၶႃႈ ၼႂ်းဝဵင်းႁႅင် တင်းမူတ်းတင်းသဵင်ႈၶႃႈ ပီႈၼွင်ႉတၢင်းၵွင်းလူမ်းၼႄႇ ပီႈၼွင်ႉတၢင်းမူင်းပွၵ်ႉၼႄႇ ၸႃႉၸိူဝ်းၼႆႉ ပီႈၼွင်ႉသႅၼ်ႁႆး ၸႃႉၸိူဝ်းၼႆႉ မႃးတီႈဝၢၼ်ႈပႃႇၽႆႇၶႃႈ တီႈသႅင်ႇႁိူၼ်းၼွင်ႉၼၢင်း ၼွင်ႉၼၢင်းပေႇ မႄႈပႃႇလင် သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ မီးတီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ သတိၵူဝ် ပီႈၼွင်ႉႁဝ်းၶႃႈ ၺႃးၶွင်တူႉၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၵမ်ႇတႅမ်ႈ ၶိုင်ပွင်ပၼ်ၸေးၸုင်ယဝ်ႉၶႃႈ။ တင်းပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင် ဢိူင်ႇပဵင်းလူင် တင်းမူတ်းတင်းသဵင်ႈ မႂ်းႁႂ်ႈပုၵ်ႈၸေႃႇၵူဝ်းၵွႆႇ ၶွင်တႄႉတႄႉ တီႈလဵဝ်ၵူၺ်းၶႃႈ။ တီႈသႅင်ၸိၼ်းၸႅင်ႈၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃးႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ဝၢၼ်ႈၼိူဝ်လွႆ မီးတီႈလဵဝ်ၼေႃႈ။ သႅင်တီႈၼၼ်ႈတီႈၼႆႈ ႁိူၼ်းၼၼ်ႉႁိူၼ်းၼႆႉ ဢမ်ႇၸႂ်ႈလႃးလႃး ပီႈၼွင်ႉႁဝ်းၶႃႈၼေႃႈ။ ပေႃးႁႂ်ႈပီႈၼွင်ႉႁဝ်းၶႃႈ ပုၵ်ႈၸေႃႇၶွင်တႄႉတႄႉၵေႃႈ တီႈသႅင်ၸိၼ်းၸႅင်ႈၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃးႁူင်းယႃၵဝ်ႇပဵင်းလူင် တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်းပုၼ်ႈၽွၼ်း မိူဝ်ႈၽုၵ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 11 ၼႂ်း 6 လိူၼ် ပီႈၼွင်ႉထႆးဢင်းၵိတ်ႉလႄႈၵလႃးၶႃႈ။ လိူၼ်ပီႈၼွင်ႉတႆးမိူင်းထႆး ပဵၼ်လိူၼ် 7 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ဝၼ်းတီႈႁဝ်းၶႃႈတေၵျိူဝ်းၸႃးပွင်ၵၢၼ်လီ ၵွင်မူးၵုသူဝ်ႇ သၢင်ႈပႃႇရမီႇဝႆႉၼႂ်းပၢၼ်ၵူၼ်းၶႃႈ။ ထွမ်ႇလိၵ်ႈထွမ်ႇတြႃး ထွမ်ႇၶေႃႈဢေႃးဝႃႇတ ၸွမ်းၵၼ်မိူဝ်ႈၽုၵ်ႈၼေႃႈ။ မိူင်းတႆးတေပဵၼ်လိူၼ် 7 လွင်ႈ 9 ၶမ်ႈၶႃႈ ပီႈၼွင်ႉႁဝ်းၶႃႈ။ မိူင်းတႆးမိူဝ်ႈၽုၵ်ႈၼေႃႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ၊ သၵ်ႉၵရဵတ်ႈပီတႆး 2117 ၼီႈ၊ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးၶႃႈ။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီႁဵင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ တူင်ႇဝဵင်း ၸႄႈဝဵင်းၽူးၽဵင်း ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈ ၸႄႈႁႅင်ႈ ပႃးၵၼ်ၵႂႃႇၵုမ်ႇၵွမ်ႈ ၼွမ်းဝႆႈလႆႈၶႃႈ။ ဝၼ်းတၼင်းၼူၺ်ႇ တၼင်းလႃႇ ပေႃးပဵၼ်ၼႂ်းလိူၼ် 7 မိူဝ်ႈလဵဝ်တိုၵ်ႉပဵၼ်လိူၼ် 7 ယူႇၶႃႈ။ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶၢမ်ႇၵူၼ်းလုၵ်ႈ ဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မိူဝ်ႈၽုၵ်ႈပဵၼ်ဝၼ်းပႅတ်ႇၶွင်ဝၼ်း ဝၼ်းပႅတ်ႇၶွင်ဝူင်ႈ ဝၼ်းပႅတ်ႇၶွင်လိူၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် ႁဵတ်းႁႂ်ႈၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃး ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး ၸိူဝ်းၸၢတ်ႈတေၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးဝႆႈၵူႈၵႆႈတႆႈ တႃႇဝုၼ်းပုၼ်ႈၽွၼ်း ဢဝ်ၸူၵ်ႈဢဝ်လၢပ်ႈလႄႈ တေတႆႈပႅတ်ႈ တေတႆႈဢဝ် တႆႈပႅတ်ႈလိူၼ်လပ်း တႆႈဢဝ်ၼႂ်းလိူၼ် 8 မႂ်ႇပထမ ၵႂႃႇပုၵ်ႈၸေႃႇမႃးဝႆႉယဝ်ႉၵေႃႈ ၵူႈၵႆႈဝႆႉတီႈၶဵင်ႇၽြႃး မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸၢတ်ႈယူႇတၢင်း မႄႈသၢႆ တႃႈၶီႈလဵၵ်းဢေႃႈ ၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ ၵႂၢင်ႈယႂ်ႇတၢၼ်ႇလႂ် ၸွင်ႇႁၼ်ၶႃႈ။ မႄႈသၢႆ တၢင်းမႄႈသၢႆ တႃႈၶီႈလဵၵ်း တၢင်းတႃႈၶီႈလဵၵ်း ပေႃးပဵၼ်လွင်ႈၵႃႉလွင်ႈၶၢႆၼႆႉ မီးၵူႈသႅင်ႇဢႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် သႅင်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ။ ၶႂ်ႈပုၵ်ႈၸေႃႇၵူႈၵႆႈ ၶွင်တႄႉတႄႉ ၵႂႃႇပုၵ်ႈၸေႃႇလႆႈတီႈလဵဝ်ၶႃႈ တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ပီႈၼွင်ႉတၢင်းၵိဝ်ႇပဝ်ႉ ဝၢၼ်ႈလူင် ဝၢၼ်ႈလိၼ် ၵႂႃႇတီႈဝၢၼ်ႈလူင် တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်းၶႃႈ။ ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင် မႄႈၸၼ် ၵဵင်းသႅၼ်ၼႆဢေႃႈ။ ၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ၶွင်တႄႉတႄႉၶႃႈ။ မႃးၼႂ်းဝဵင်းၵဵင်းႁၢႆးဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵွႆႇ ၶွင်တႄႉတႄႉၶႃႈ။ ၵႂႃႇတၢင်းတူၵ်းဝဵင်းၵဵင်းႁၢႆးဢေႃႈ ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီး ၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီ တၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇဢေႃႈ။ မႃးၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ၵႂႃႇၺႃးၼႃးသိမ်းပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ် ပုၵ်ႈၸေႃႇတီႈၼၼ်ႈၼေႃႈ။ ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ၽိတ်ႈပၢင်မိုဝ်းဝႆႈပၼ်ယဝ်ႉၶႃႈ ပီႈၼွင်ႉႁဝ်းၶႃႈ။ တၢင်းမႄႈသူၺ် လွႆဝႃးဝီး လွႆၸၢင်ႉ ၵႆတၢၼ်ႇလႂ် ပေႃးတင်းသတ်ႉထႃႇ ဢွၼ်ႁူဝ်ထူဝ်းတၢင်း ႁဝ်းၵျိူဝ်းၸႃးၵေႃႈ တေလႆႈပုၵ်ႈၸေႃႇၶွင်တႄႉတႄႉၼေႃႈ။ ၵူၺ်းၼႃႇ ၸိူဝ်းၸႃႉပဵၼ်ပေႃႈလဵင်ႉမႄႈလဵင်ႉ ၸႃႇတိတၢင်းဝဵင်းပၢင်လူင် ပိူၼ်ႈၵေႃႈမႃးပဵၼ်မႄႈလဵင်ႉယူႇတၢင်းလွႆၸၢင်ႉ ပဵၼ်ဢၼ်ၸူမ်းၸွမ်းၶႃႈ။ ပိူၼ်ႈပဵၼ်ၸဝ်ႈသူၼ်ယဝ်ႉ ပၢႆပေႃးပဵၼ်ၸဝ်ႈၶွင်ၵႃႇၽီႇ ၸဝ်ႈၶွင်ၼဵင်ႈ ထႅင်ႈပိူၼ်ႈမႃးပုၵ်ႈၸေႃႇတီႈ သၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ။ မီးၶၸၢၼ်းပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈဢေႃႈ။ ပီႈၼွင်ႉႁဝ်းၶႃႈ ဢၼ်ၼႆႉတၢင်းၸႄႈတွၼ်ႈၵဵင်းႁၢႆးၶႃႈ။ လွင်ႈၽုၵ်ႇလွင်ႈသွမ်ႈ ဢဝ်မွၵ်ႇဢဝ်လူင်ႇ ၽုၵ်ႇသွမ်ႈလႆႈ ဝၼ်းပုၵ်ႉတႁူး ဝၼ်းပုတ်ႉထီႉ 14။ လွင်ႈတႃႇတီႈတေဢဝ်လုၵ်ႈဢဝ်ႁူၺ်ႈ ၽုၵ်ႇသွမ်ႈလႆႈ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းထီႉ 16။ ၶႅမ်ႉလီၼႃႇ မိူင်းတႆးလႄႈမိူင်းထႆး တႆးတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး ၶႅမ်ႉလီၼႃႇၶႃႈ ၼုမ်ႇႁၢႆႇၸၢႆးယိင်းႁဝ်းၶႃႈ။ လႅဝ်းၵေႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ်း ဢမ်ႇလီတေၸႃႉၶုတ်းၶုမ်သဝ်လုမ်သဝ်း ၼမ်ႉမေႃႇၼမ်ႉႁွင်ႇၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်းၵႅၼ်ႇလႄႈ တေၸႃႉယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ယႃႇပေႁဵတ်းၶႃႈ၊ မၼ်းပဵၼ်လိူၼ်ၵိၵ်ႉၼေႃႈ။ တေယူႇၸွမ်းၵၼ် ဢမ်ႇလႆႈၶၢဝ်းႁိုင်ၶႃႈ။ မွင်းၵေႃႈ ၵိုင်ႉၵၢင်ႉလႃႈလီ ႁဵတ်းၵႂႃႇ ဢဝ်လေႃးၽ ဢဝ်တၼ်ႇႁႃႇ ဢဝ်ၵိလေႇသႃႇ ထူဝ်းတၢင်း ၵမ်းလိုၼ်းသုတ်း ၶၢၼ်ၸႂ်တၢင်းပၢၼ် ပၢၼ်ပဵၼ်ၵူၼ်း ဢမ်ႇၶႂ်ႈလုၵ်ႈလၢၼ်ပီႈၼွင်ႉတႆးပဵၼ်ၶႃႈ။ ထိုင်လႆႈပိုၼ်ၽႄႈ မွၵ်ႇလၢတ်ႈပၼ် ၵူႈမိူဝ်ႈၵူႈဝၼ်း ၵွပ်ႈပိူဝ်ႈမွင်းၵေႃႈ ၵေႃႈၵိူတ်ႇမႃး ယွမ်းၺႃးၼႃႈပေႃႈၼႃႈမႄႈ ပေႃႈမႄႈလႆႈလူႉႁၢႆတၢႆပႅတ်ႈ ဢမ်ႇလႆႈယူႇၵၢၼ်ယူႇၵျွင်း ဢမ်ႇမေႃလိၵ်ႈမေႃလၢႆး ၼၼ်ႉၼႃႇ ႁဵတ်းႁႂ်ႈပၢၼ်ၵူၼ်းၵေႃႈ မိူၼ်ၼင်ႇတူၵ်းယူႇၼႂ်းငရၢႆးသေလႄႈ ၵိၼ်တႃႇဢိုပ်းတႃႇ ၶႂ်ႈၵိၼ်ၵေႃႈဢမ်ႇလႆႈၵိၼ် ၶႂ်ႈၼုင်ႈၵေႃႈဢမ်ႇလႆႈၼုင်ႈ ၸိူင်ႉၼင်ႇၼၼ် ဢမ်ႇၶႂ်ႈမၼ်းပဵၼ်ၼႆလႄႈ ယွၼ်းပိုၼ်ၽႄႈမွၵ်ႇလၢတ်ႈပၼ်ၶႃႈ။ ဢမ်ႇၸႂ်ႈႁၢမ်သီႈ ၵျၢင်ႉလႆႈၵမ်လႆႈ ပဵၼ်ပုၼ်ႈၽွၼ်းလီ တေႃႇၵေႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူဝ်းမေႃၵျၢင်ႉမေႃၵမ်ၶႃႈဢေႃႈ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ပဵတ်းဢေႃႈ ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ ပၢႆပေႃးပဵၼ်ဝၼ်းမႁႃႇသတေႃးၵ ပေႃႈၼၢင်းယိင်းၵႅၼ်ႇၼမ်ႉၼဵင်ႈထႅင်ႈၼၼ်ႉ တီႈၼႃႈႁိူၼ်းတႃယေး ဢမ်ႇလီႁဵတ်းၶႃႈ။ ပဵၼ်ဝၼ်းသိၼ်ဝၼ်းၽြႃးလႄႈ ပဵၼ်ဝၼ်းပႅတ်ႇပႃး ငိူင်ႉဝႄႈၶႃႈ ဢွၵ်ႇဝႃႇယဝ်ႉ ၸွင်ႇၵွႆႈႁဵတ်းၼေႃႈ။ ၶဝ်ႈဝႃႇတွႆႇၶႅၼ်ၵႂႃႇ ပွင်ၵၢၼ်လီၵွင်းမူႉၵုသူဝ်ႇ ၼႂ်းဝႃႇသၢမ်လိူၼ်ၵေႃႈ တူၺ်းဢၵျၢင်ႉၵၼ်သေလႄႈ ဢွၵ်ႇဝႃႇယဝ်ႉ ၸွင်ႇၵွႆႈတႅပ်းတတ်းၸႂ် ၵေႃႈတၼ်းၶိုတ်းယူႇၶႃႈ။ ၶွင်ၸိူဝ်းၼႆႉ မၼ်းတုမ်ႇသႃလူး လူလွမ်လုမ်းလႃး မၢၵ်ႇႁူဝ်ၸႂ်ၵၼ်ဝႆႉႁႂ်ႈလီလႄႈ လွင်ႈတႄႇၼႃႈႁိူၼ်းတႃယေး ပၼ်ဢဵၼ်ပၼ်ႁႅင်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇ ၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈသႅင်ႇမီးပႃႇမႃႇလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေးထႃး ႁိမ်းၸလွပ်ႇ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း ၵႂႃႇတီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႉ ဢိူင်ႇပူင်ယၢင်းၶုၵ်ႉၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၸႃႉၸိူဝ်းၼႆႉ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇ တီႈၼူၼ်းထပူႇရီႇဢေႃႈ။ တီႈသႅင်ႇၸၢႆးဢူဝ်ႇ ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်ႇ ၽၢႆႇလဵဝ် တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်း ၽြႃးသမုတ်ႉၸေႇတီႇ ၽြႃးပတႅင်းၵေႃႈ ၵႂႃႇလႆႈ တီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ။ ပေႃႈလဵင်ႉဢူဝ်ႇ မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈ ၼိုင်ႈတီႈၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် တီႈႁိူၼ်းသီသဝႆး ယူႇတီႈၼႃႈၵျွင်း ဝတ်ႉၵမ်ႇၵေႃႇၼၼ်ႉၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ၽိတ်ႈပၢင်းမိူဝ်းဝႆႉပၼ်ယဝ်ႉဢေႃႈ။ မႃးၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉလွႆၶေႃၶႃႈ။ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ် လူင်းၵႂႃႇတၢင်းဝၢၼ်ႈမႆႉငႄႉလွႆၶေႃ ၶၢမ်ႈၶူဝ်ငွၵ်ႈၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ် တေယူႇၽၢႆႇၶႂႃမိုဝ်းၼၼ်ႉၶႃႈ။ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ဢႃးၵူဝ်းၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း မီးမၢႆၽူင်း ထွႆႇသၢႆမၢႆၽူင်းႁႃၵၼ်လႄႈ တွင်ႈထၢမ်တီႈမႄႈထဝ်ႈယူင်ႇပႃး ပိူၼ်ႈပဵၼ်မုၵ်ႉၸုမ်းလဵဝ်ၵၼ် မီးတၢင်းသတ်ႉထႃႇ ၸေႇတၼႃႇၸိူမ်းၶႃႈ။ မီးတၢင်းသတ်ႉထႃႇ လႆႈၼပ်ႉယမ်ၵူဝ်းၵႂၢႆႇ ဝိၼ်ႇဝၢႆႇၽိတ်ႈပၢင်း ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ်ၵူဝ်းၵႂၢႆႇၵၼ်ၼေႃႈ။ ပီႈၼွင်ႉႁဝ်းၶႃႈ တၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇၶႃႈ။ တၢင်းၼိူဝ်လွႆ ၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇလႆႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇလႆႈ မီးဝၼ်းပုၵ်ႉတေႃႇႁူး ဝၼ်းပုတ်ႉ တီႈ 14 ၼႂ်းလွင်ႈလူတ်ႉလႃးၵႃးၶီႇၶႃႈ ပဵၼ်ဝၼ်းႁူဝ်ၶဝ်ႈ ဝၼ်းၼၼ်ႉၼေႃႈ။ ၵျႃႇသပတေး ဝၼ်းၽတ်း တီႈ 15 ၵေႃႈပဵၼ်ဝၼ်းလီ ၵူၺ်းၼႃႇ ပဵၼ်ဝၼ်းႁူဝ်ဢွၵ်ႇ။ သွၵ်ႉၵျႃႇ ဝၼ်းသုၵ်း တီႈ 16 ပဵၼ်ဝၼ်းၽိတ်ႈ တင်းမိူင်းတႆးလႄႈမိူင်းထႆး။ ဝၼ်းယုမ်ႉ ဝၼ်းၶူဝ် ဝၼ်းမူၼ်ႈ ဝၼ်းပျေႃႇ ဝၼ်းသိူဝ်း ၶႅမ်ႉလီၼႃႇၶႃႈ ၼႂ်းၽွင်းယၢမ်း လိူၼ်ၸဵတ်းလွင်ႈၼႆႉၶႃႈ။ လဵင်ႉၸဝ်ႈတီႈၸဝ်ႈတၢင်း ဢၢင်ႇၵႃႇ တီႈ 13 ၵျႃႇသပတေး ဝၼ်းၽတ်း တီႈ 15 သွၵ်ႉၵျႃႇ ဝၼ်းသုၵ်း တီႈ 16 လႆႈလီ တင်းမိူင်းတႆးလႄႈမိူင်းထႆး။ တင်းမိူင်းတႆး ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈလၢင်းၶိူဝ်းဢေႃႈ။ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင် လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇသွင် ပွၵ်ႉ 5 ဝၢၼ်ႈပၢင်ၵၢတ်ႇ။ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃႈၵႂၢမ်းၼၢင်းမျႃႉ တီႈမေႃႈၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃးလိၼ်ပႅတ်ႇၼၼ်ႉၶႃႈ။ ၼၼ်ႉၼႆႉ တၢင်းမိူင်းတႆးၼေႃႈ။ ၼမ်ႉၵၢမ်ႇ ၵဵဝ်ႇၸတႃႇ ၵူၼ်းၸၼေႇ ငိူင်ႉဝႄႈသီ လူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆႉ ထူင်ပႅၵ်ႉတိူၵ်ႈပႅၵ်ႉ ငိူင်ႉဝႄႈသီၶဵဝ်လႄႈ သီၽိူၵ်ႇမၢၵ်ႇၸွၵ်းၶႃႈ။ ဢၼ်ဢမ်ႇၼၢတ်ႈဝႃႇသၼႃႇ တေႁိူဝ်ႈႁိူင်းတူဝ်ႈတွၼ်းၵႂႃႇၼႃႈ သုင်သွင်ႇၵၼ် သီမူၼ်ႈထဝ်ႈမူၼ်ႈၼုမ်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းထူင်ပႅၵ်ႉတိုၵ်းပႅၵ်ႉ တေႁွမ်သိမ်းပီႈၸဵင်ႇ ငိုၼ်းၶမ်းၼမ်လိူင်လႆႈ လႄႇၵၼ်ၸႃႉ သီသွမ်ႇထဝ်ႈသွမ်ႇၼုမ်ႇ သီလမ် သီၵမ်ႇထဝ်ႈ ႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၵေႃႈ ၸႂ်ႉသီလႅင် သီၶွင်ႇ သီၶမ်း ယဝ်ႉၵေႃႈ သီလိူင်ၶႃႈ။ ၵူၼ်းဝၼ်းၸၼေႇ ဝၼ်းၸၼေႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၼေႃႈ ပေႃႈလဵင်ႉႁၢင်လူင်ၶႃႈ။ ၵႂႃႇသိုဝ်ႉၺႃး ဝၼ်းပုၵ်ႉတႁူး ၵၢင်ၶိုၼ်းယႃႇႁူႉၶႃႈ။ သိုဝ်ႉဢွၼ်တၢင်း 6 မူင်းၵၢင်ၼႂ် ဝၼ်းပုၵ်ႉတႁူး၊ သိုဝ်ႉဝၢႆး 6 မူင်းၵၢင်ၶမ်ႈ ၶွင်ဝၼ်းပုၵ်ႉတႁူးၼၼ်ႉၶႃႈ။ ၵူၼ်းဝၼ်းၸၼေႇ ဝၼ်းသဝ် ငိူင်ႉဝႄႈ ယႃႇပေၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ၵူၼ်းဝၼ်းၸၼေႇၶႃႈ။ မိူဝ်ႈၽုၵ်ႈ တေၵႂႃႇပူႇၸေႃႇ တီႈဝဵင်းၵုမ်ၵၢမ်ဢေႃႈ လႆႈၶႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ် ပွၼ်ႉႁဝ်ႇဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇ လုၵ်ႉတီႈ 5 ႁွင်ႈတီႈ 5 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈၵျွင်းဝတ်ႉၽြႃးသိင် မိူဝ်ႈၽုၵ်ႈ ၸွင်ႇၽုၺ်ႇ ဝၼ်းသိၼ်ဝၼ်းၽြႃး တေၵႂႃႇၵၢၼ်ၵႂႃႇၵျွင်းဢေႃႈ။ ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ သၢင်ႈပႃႇရမီႇသေလႄႈ ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်လႆႈ ဢမ်ႇပိၵ်ႉၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ပူႇၸေႃႇတီႈမႄႈပႃႈဝၼ်းၼႃးၼေႃႈ။ တႆႈဢဝ်ၸူၵ်ႈဢဝ်လၢပ်ႈ ဝၼ်းပုၵ်ႉတႁူး တီႈ 14၊ ၵျႃႇသပတေး ဝၼ်းၽတ်း တီႈ 15၊ သွၵ်ႉၵျႃႇ ဝၼ်းသုၵ်း တီႈ 16 လႆႈလီၼႃႇၶႃႈ။ တႆႈပႅတ်ႈ ဝၼ်းၸၼေႇ ဝၼ်းသဝ် တီႈ 17 တၢင်းမိူင်းတႆးလႄႈမိူင်းထႆး။ တႆႈဢဝ်ၶိုၼ်း ဝၼ်းတၼင်းလႃး ဝၼ်းၸၼ် တီႈ 19 ၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ တီႈၶႃႈ ပေႃႈၸေးလေးပၢၼ်ၵဝ်ႇ ၽတ်းႁေႃးမႃး ပဵၼ်တၢင်းၵျၢင်ႉၵမ် ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉဢေႃႈ။ လႆႈထွမ်ႇလႆႈယိၼ်းၶၢဝ်ႇ ပေႃႈၸေးလေးဢဝ် ၶႅၼ်းတေႃႈၸႂ်ႉပိင်ႇၺႃႇ ပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈမီးယူႇၼၼ်ႉ ၸဵၼ်ႇၸႃႇ ဝူၼ်ႉတူၺ်းယဝ်ႉၵေႃႈ ထတ်းသၢင်တႅပ်းတတ်းဢဝ်ၵေႃႉလဵဝ်ၶႃႈ။ မိူဝ်ႈၼႆႉ ၶၢဝ်ႇပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈယွၼ်းပၢင်းဢဝ် ၵုင်းၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈၶူးဝႃးဢၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၶႅၼ်းတေႃႈၸဝ်ႈႁဝ်း မီးတၢင်းမဵတ်ႉတႃႇတြႃး ၵျႂႃႇလူင်းမႃး ၵျွတ်ႈမျွၵ်ႈပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ်မၢၵ်ႈမီး တူဝ်ႈတွၼ်းသေလႄႈ ပုၼ်ႈၽွၼ်းသႅင်တႆႈ ၽႆးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႆႈထွင်ႇပိူင်းပၼ်ၼမ် ၵၢမ်ႇၵျူဝ်ႇၸႃႇတႃႇဝႃႇသၼႃႇ ႁႂ်ႈႁိူင်းပိူင်းသႂ် ႁူပ်ႉထူပ်းၺႃး ပီႈၸဵင်ႇငိုၼ်းၶမ်းၼမ်လိူင်ႇ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၼႂ်းပၢၼ်ၵူၼ်း တဵမ်ထူၼ်ႈၸေးၸုင်ႇ ၵူႈသမ်ႇၵူႈလွင်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၼႆႉ သၢႆၶမ်းမီးမူၼ်ႈၼွႆႉ သၢႆၶုၼ်မီးငဝ်း သၢႆလဝ်ႈပီႈယူႇသင်ၶဝ်ၵႆ သၢႆလဝ်ႈပီႈယူႇသင်ၶဝ်ၵႆ။ ပေႃးဝႃႈ ၸႂ်ၶႂ်ႈႁူပ်ႉၶႂ်ႈၺႃး သိုပ်ႇၵႃႈလၢတ်ႈၸူး ၶိတ်းဢူႈမွၵ်ႇႁွမ်ႁၵ်ႉၼၼ်ႉၼႃႇ။